မၢင်ၵေႃႉတေဝႃႈ ႁဵတ်းၾဵတ်ႉပုၵ်ႉ လႆႈငိုၼ်းၼမ်ႁႃႉ ၼႆဝႃႈ၊ လႆႈငၢႆႈယူႇႁႃႉဝႃႈ၊ လႆႈယၢပ်ႇယူႇႁႃႉဝႃႈ၊ ၸိုဝ်ႈၵၢၼ်မၼ်းပဵၼ်ၸိူင်ႉႁိုဝ် ၼႆဝႃႈၼေႃႈ။ မၼ်းယၢပ်ႇ မၼ်းမီးယၢင်ႇငၢႆႈတီႈၼႂ်းလေႃးၵႃႉၼႆႉၼႃႇ၊ မၼ်းယၢပ်ႇတႄႉတႄႉၼႆၶႃႈၼေႃႈ။ ပေႃးဝႃႈႁဝ်းၶႂ်ႈႁဵတ်းတႄႉတႄႉၼႆၵေႃႈ မၼ်းၵေႃႈသမ်ႉငၢႆႈလူင်းၵႂႃႇလိူဝ်သေ ဢၼ်ၼၼ်ႉၶႂ်ႈႁဵတ်းၼေႃႈ၊ ႁဝ်းၶႂ်ႈပဵၼ်လၢႆလၢႆၵူၺ်းၼႆၶႃႈၼေႃႈ။ ၾဵတ်ႉပုၵ်ႉၼႆႉ ၶႃႈဢမ်ႇၸႂ်ႈ ႁဝ်းဢဝ်သဵင်ၽဵင်းမႃးသႂ်ႇ ယဝ်ႉၵေႃႈ ဢဝ်ၶလိပ်ႉႁင်းၵဝ်ႇၵဝ်ႇ မိူဝ်ႈဢၼ်ပူၼ်ႉမႃးလၢႆပွၵ်ႈ ႁဝ်းယၢမ်ႈတၢင်ႇယဝ်ႉ ဢဝ်မႃးသမ်ႉတၢင်ႇၼႃႇ ၶႃႈဢမ်ႇၵျိူၵ်ႈၶႃႈၼႃႇ။ ယဝ်ႉၵေႃႈ ၶႃႈဢမ်ႇၸႂ်ႈ ဢဝ်ဝီႇတီႇဢူဝ်ႇပိူၼ်ႈမႃးလူင်း လၵ်ႉဝီႇတီႇဢူဝ်ႇပိူၼ်ႈမႃးလူင်း တီႈၼႂ်းၽဵတ်ႉႁဝ်း ၶႃႈဢမ်ႇၸႂ်ႈၶႃႈၼႃႇ။ ယဝ်ႉၵေႃႈ ဢၼ်ၶဝ်ၵျိူၵ်ႈၼႃႇ ၶဝ်ၵျိူၵ်ႈ ႁဝ်းလူင်းပၼ်ၵူႈဝၼ်း လူင်းပၼ်ႁႃႈလွင်ႈၶႃႈ။ ႁဝ်းလူင်းပၼ်သတေႃႇရီႇ ၶလိပ်ႉႁၢင်ႈ ၶေႃႈၵႂၢမ်း ဝီႇတီႇဢူဝ်ႇယၢဝ်း ဝီႇတီႇဢူဝ်ႇပွတ်း ႁဝ်းလူင်းပၼ်ႁႃႈလွင်ႈၼႆယဝ်ႉ ၶွမ်ႇမႅၼ်ႉ ယဝ်ႉၵေႃႈ တိုၵ်ႉသျႄး ယဝ်ႉၵေႃႈ တိတ်းတၢမ်း ၶႃႈၼႃႇၶႃႈၼေႃႈ။ ၶဝ်ၵျိူၵ်ႈၶႃႈၼႃႇၶႃႈ။ ပေႃးဝႃႈႁဝ်းပဵၼ်ၸိူင်ႉၼႆၼႆ ၶဝ်တေၸူးၽၢၼ်ႇ။ ထႅင်ႈလွင်ႈၼိုင်ႈ ႁဝ်းၵေႃႈလူဝ်ႇလႆႈႁဵတ်းပၼ်ဝီႇတီႇဢူဝ်ႇ ဢၼ်ၼႃႈသူၼ်ၸႂ်ၼႃႇၶႃႈၼေႃႈ။ ဢၼ်လီၶဝ်ႈၸႂ် ယဝ်ႉၵေႃႈ ဢၼ်မီးၽွၼ်းလီတွၼ်ႈတႃႇပိူၼ်ႈၼႃႇၶႃႈၼေႃႈ။ ႁဝ်းလူဝ်ႇႁဵတ်းပၼ်ဝီႇတီႇဢူဝ်ႇ ဢၼ်ၼႃႈလီသူၼ်ၸႂ် ဢၼ်လီၶဝ်ႈၸႂ် ယဝ်ႉၵေႃႈ ဢၼ်မီးဢၵျူဝ်းတွၼ်ႈတႃႇပိူၼ်ႈၼႃႇ ဢၼ်ပိူၼ်ႈၶႂ်ႈႁူႉၶႂ်ႈႁၼ်ၼၼ်ႉၼႃႇၶႃႈၼေႃႈ။ ယဝ်ႉၵေႃႈ လွင်ႈသွၼ် ပေႃးဝႃႈႁဝ်းဢမ်ႇၸၢင်ႈလူင်းႁၢင်ႈလႃႈလႃႈၼႆ ယၢင်ႇလၢႆလၢႆၸိူဝ်းၼၼ်ႉၼေႃႈ ႁဝ်းၵေႃႈဢဝ်ဝီႇတီႇဢူဝ်ႇ မိူၼ်ဝႃႈႁဝ်းသွၼ်ပိူၼ်ႈပိုတ်ႇဢႅပ်ႉဢီႈသင်ဢီႈသင်ၸိူဝ်းၼၼ်ႉ ဢဝ်မႃးလူင်းၵေႃႈလႆႈၶႃႈၼႃႇ။ ဢၼ်ၼၼ်ႉၵေႃႈ ၶဝ်ၵျိူၵ်ႈၶႃႈၼေႃႈ။ ၵူၼ်းႁဝ်းၵမ်ႈပႃႈၼမ် ယွၼ်ႉဝႃႈၶဝ်ႁႃႁဵၼ်းႁူႉ ၶဝ်ၶႂ်ႈႁူႉဢၼ်ၼၼ်ႉဢၼ်ၼႆႉ ၶဝ်မေႃၼႆ။ မိူၼ်ႁဝ်းမေႃတင်ႈၶႃႈၾဵတ်ႉပုၵ်ႉလႄႈ ႁဝ်းမေႃပိုတ်ႇၾဵတ်ႉပုၵ်ႉလႄႈ ပိုတ်ႇဝီႇၶျႅတ်ႉလႄႈ မႅတ်ႉသဵၼ်ႇၵျႃႇလႄႈၼၼ်ႉၼေႃႈ ယူႇထုပ်ႉလႄႈၼႆ ႁဝ်းၵေႃႈမႃးသွၼ်ပိူၼ်ႈ ႁႂ်ႈတၢင်ႇလူင်းၵေႃႈလႆႈၶႃႈ။ ဢၼ်ၶႃႈတေလၢတ်ႈပၼ်တွၼ်ႈတႃႇၵူၼ်းဢၼ်ဝႃႈ ၶႂ်ႈလူင်းမေႃလူင်းႁၢင်ႈၼႆၼေႃႈ။ ယဝ်ႉၵေႃႈ ဢမ်ႇၼၼ်ၵေႃႈ ၶႂ်ႈဢပုမ်ႇ ၶႂ်ႈဢပုမ်ႇၼႆၼႃႇ လုၵ်ႈဢွၼ်ႇၵျိူၵ်ႈၼႃႇၼႃႇ။ ပေႃးဝႃႈႁဝ်းတေၶႂ်ႈဢပုမ်ႇၼၼ်ႉ ႁဝ်းတေၶႂ်ႈလႃႇၼႆ ႁဝ်းၵေႃႈၵႂႃႇတီႈၼႂ်းၵူႇၵေႇႁႃႉ ဢမ်ႇၼၼ်ၵေႃႈ ၵႂႃႇတီႈဢၼ်ပိူၼ်ႈတၢဝ်းလူတ်ႇၶလိပ်ႉ တီႈမီးဢၼ်လႅင်လႅင်မူၼ်းမူၼ်းၼၼ်ႉၼႃႇ ႁဝ်းတေၶဝ်ႈတီႈၼၼ်ႈ မီးႁဝ်းဢဝ်ဢၼ်ၼၼ်ႉ ႁဝ်းၶႂ်ႈႁဵတ်းၽၢင်ၵေႃႈလႆႈၶႃႈၼႃႇ။ ႁဝ်းၵေႃႈ ပေႃးဝႃႈႁဝ်းတေၶႂ်ႈဢပုမ်ႇမႃၼႆၵေႃႈ ႁဝ်းၵေႃႈၵႂႃႇတႅမ်ႈႁႃမႃမႅဝ်းဢၼ်ၼၼ်ႉ ႁဝ်းၵေႃႈဢဝ်ၶလိပ်ႉၽၢင်မႃး ၸပ်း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 ၵၼ်ၼႆ ႁဝ်းၵေႃႈလႃႈသဵင်ၵႂႃႇ ဢၼ်ႁဝ်းႁူႉဢပုမ်ႇမၼ်းၼေႃႈ။ ပေႃးႁဝ်းမႃးလၢတ်ႈဢဝ်ၼႆၵေႃႈ ႁဝ်းၵေႃႈၶႆႈလူင်းၵႂႃႇ ဢၼ်တၢင်ႇလူင်းၵႂႃႇ လုၵ်ႈဢွၼ်ႇၵျိူၵ်ႈၼႃႇ။ ယဝ်ႉၵေႃႈ ၵူၼ်းၼုမ်ႇဝႃႈသင်ဝႃႈၼႆ ပိူၼ်ႈတေၵျိူၵ်ႈတူၺ်းၼႃႇၶႃႈၼေႃႈ။ ထႅင်ႈထႅင်ႈ ပေႃးဝႃႈႁဝ်းၵျိူၵ်ႈတမၢႆးဝႃႈ သိုၵ်းပိုၼ်းဝႃႈၼႆၵေႃႈ ႁဝ်းၵေႃႈလၢတ်ႈလွင်ႈသိုၵ်းပိုၼ်း။ ႁဝ်းၵျိူၵ်ႈလွင်ႈပဵၼ်တၢင်ႇၵေႃႈ လၢတ်ႈလွင်ႈပဵၼ်တၢင်ႇ၊ ႁဝ်းၵျိူၵ်ႈလွင်ႈထီႇထီႇၶႄႉၶႄႉၼႆၵေႃႈ ႁဝ်းတၢင်ႇလူင်းၶႃႈၼႃႇၶႃႈၼေႃႈ။ ဢမ်ႇၼၼ်ၵေႃႈ ႁဝ်းၵျိူၵ်ႈလွင်ႈတြႃးၼႆၵေႃႈ ႁဝ်းတၢင်ႇလွင်ႈတြႃးၼႃႇၶႃႈၼေႃႈ။ ပေႃးဝႃႈသုၼ်ႇတူဝ်ၶႃႈတႄႉၵေႃႈ ၵႂၢမ်းတႃႇသိၼ်တႃႇသိုဝ်ႈ ၶႃႈဢမ်ႇမီး ၶႃႈဢမ်ႇလၢတ်ႈ၊ ၶႃႈတေလၢတ်ႈလွင်ႈ တီႈၼႂ်းၾဵတ်ႉပုၵ်ႉၶႃႈ ဢၼ်ပဵၼ်ဝီႇတီႇဢူဝ်ႇတႆးၼၼ်ႉၼႆ ၶႃႈတေတၢင်ႇလွင်ႈပဵၼ်တၢင်ႇဢိတ်းၼိုင်ႈ လွင်ႈတြႃးဢိတ်းၼိုင်ႈ ယဝ်ႉၵေႃႈ ၶႃႈၶၢႆဢၼ်ၼၼ်ႉၼႃႇၼေႃႈ၊ ဢၼ်ၼၼ်ႉတေပဵၼ်ထွတ်ႈသီႇ တၢင်းထၢႆႇသျဝ်ႉၼေႃႈ။ ဢဝ်ၼၼ်ႉမႃးလူင်းႁေ ယဝ်ႉၵေႃႈ ႁၢမ်ႈယႃႇပေဢဝ်တၢင်ႇလွင်ႈၵႃႈၼၼ်ႉမႃးသင်ဝႃႈ ၼႃႈၸူၵ်းၽူၼ်းႁဝ်း ၶႃႈဢမ်ႇၸိူၵ်ႈၼႃႇ ၶႃႈပိၵ်ႉၶႃႈဢေႃႈ။ ယဝ်ႉၵေႃႈ ဢဝ်လွင်ႈသုၼ်ႇတူဝ်ႁဝ်းမႃးလၢတ်ႈၼႆၵေႃႈလႆႈၶႃႈၼေႃႈ။ ႁဝ်းမေႃႁုင်ၶဝ်ႈၽၵ်းၼႆၵေႃႈ လၢတ်ႈလွင်ႈၶဝ်ႈၽၵ်းၼၼ်ႉၼႃႇၶႃႈၼႃႇ။ ပေႃးဢဝ်မႃးတၢင်ႇၼႆ မၼ်းၵေႃႈတေၸူးၽၢၼ်ယူႇၶႃႈ။